မႂ်ႇသုင်ၶႃႈ ပီႈၼွင်ႉၶဝ်။ ၼမ်ႉမၼ်း တီႈႁဝ်းၸႂ်ႉသႂ်ႇလူတ်ႉသႂ်ႇၵႃးယူႇၵူႈဝၼ်းၼၼ်ႉ ၸွင်ႇပီႈၼွင်ႉၶဝ် ၶုၵ်းၸႂ်လႆႈဝူၼ်ႉမႅၼ်ႈယူႇႁႃႉ ဝႃႈမၼ်းလုၵ်ႉတီႈလႂ် ဢဝ်တီႈလႂ် ႁဵတ်းသင် ႁဵတ်းႁိုဝ်သေပဵၼ်မႃး ဢၼ်ဝႃႈၼၼ်ႉ။ မိူဝ်ႈၼႆႉ ၶႃႈႁဝ်းယွတ်ႈၶမ်း တေဢွၼ်ပီႈၼွင်ႉၶဝ် ၵႂႃႇတူၺ်း မေႃႇၼမ်ႉမၼ်း တီႈၼႂ်းမိူင်းႁူမ်ႈတုမ်မၢၼ်ႈၼႆၶႃႈဢေႃႈ။ ၶူဝ်းၶွင်တႂ်ႈလိၼ် ၸိူဝ်းမီးၵႃႈၶၼ် မိူၼ်ၼင်ႇ သႅင်၊ ၶမ်း၊ ၵႅဝ်ႈ၊ ႁိၼ်ၶဵဝ်၊ ၽွႆႈ ဝႃႈၸိူဝ်းၼႆႉ မီးတင်းၼမ်တင်းလၢႆတႄႉတႄႉၼႆၶႃႈဢေႃႈ။ မိူၼ်ၼင်ႇ မေႃႇၼမ်ႉမၼ်းၼႆႉၵေႃႈ မီးတင်းၼမ်တင်းလၢႆ၊ ၵူၺ်းၵႃႈ ၵမ်ႈပႃႈၼမ်တႄႉ တေမီးယူႇပွတ်းဝၼ်းတူၵ်း မိူၼ်ၸိူင်ႉၼင်ႇ မိူင်းယၶႅင်ႇ ထိုင် ၽင်ႇပင်းၵလႃးတဵတ်ႉၼႆၶႃႈဢေႃႈ။ မိူၼ်ၼင်ႇ ၶုတ်းဢဝ်ၼမ်ႉမၼ်းၵေႃႈ တိုၵ်ႉၸႂ်ႉႁႅင်းၵူၼ်းလႄႈ တိုၵ်ႉၸႂ်ႉမိူၼ်ၼင်ႇ မိူဝ်ႈပၢၼ်ၵွၼ်ႇၵွၼ်ႇ ဝူၼ်ႉယူႇၶႃႈဢေႃႈ။ ယွၼ်ႉပႆႇမီးၶိူင်ႈၶိုတ်းၵၢပ်ႈ မိူၼ်ၼင်ႇတၢင်ႇမိူင်းၶဝ်။ မေႃႇၼမ်ႉမၼ်းတီႈၼႆႈ မၼ်းႁဵတ်းၵၢၼ်ယူႇ ၶၢဝ်းတၢင်း 24 ၸူဝ်ႈမူင်းလႄႈ ယွၼ်ႉဝႃႈ ၶိူင်ႈၶုတ်းၶိူင်ႈလုတ်ႇၼမ်ႉမၼ်း ယင်းပႆႇၶိုတ်းၵၢပ်ႈမိူၼ်ပိူၼ်ႈၼႆလႄႈ ၵူၼ်းႁဵတ်းၵၢၼ်ၼၼ်ႉ လႆႈပုတ်ႈၵၼ် မႅင်ႇၵၼ် ၶဝ်ႈယူႇၵူႈၶၢဝ်းယၢမ်း။ မိူၼ်ၼင်ႇ ၸိူၵ်ႈဢၼ်ၼႆႉ မၼ်းတေၸႂ်ႉလႆႈတႃႇ 15 ဝၼ်းၵူၺ်း၊ ယွၼ်ႉဝႃႈ မၼ်းယမ်းၼမ်ႉယမ်းလိၼ် လိၼ်ၶဝ်ႈၼႂ်းမၼ်းလႄႈ မၼ်းတေၶၢတ်ႇၼႆဢေႃႈ။ 15 ဝၼ်း လႆႈပိၼ်ႇပၼ် လႆႈလၢႆႈပၼ် တူၵ်းတႃႇသေႇၵူႈၶၢဝ်းၼႆၶႃႈ။ ၸိူၵ်ႈဢၼ်ၼႆႉ ပေႃးၶဝ်လၢႆႈယဝ်ႉၵေႃႈ ပႅတ်ႈပဵၼ်ၵွင်ပဵၼ်ၵွင်ႁႂ်ႈၼႆၶႃႈၼႆႉ ႁၼ်ၶႃႈၼႆႉၼႃႇ။ မေႃႇၼမ်ႉမၼ်းတီႈၼႆႈ ၼိုင်ႈမေႃႇ တေတူၵ်းယူႇမွၵ်ႈ 100 သႅၼ် တေႃႇမေႃႇၼႆၶႃႈၼႃႇ။ ဢၼ်ၼႆႉ တိုၵ်ႉပဵၼ်ၼမ်ႉမၼ်း တီႈလုတ်ႇဢွၵ်ႇမႃးလႆႈ ၼမ်ႉမၼ်းလိပ်းၼၼ်ႉၼႆၶႃႈ။ တၢင်းလင် တီႈလႆႈႁၼ်ယူႇၼႆႉ တီႈၾႆးလႅင်းလႅင်းယူႇၸိူဝ်းၼၼ်ႉၶႃႈၼႃႇ ပဵၼ်ၵူၼ်းႁဵတ်းၵၢၼ် ဢၼ်ႁဵတ်းၵၢၼ်ၶၢဝ်းတၢင်း 24 ၸူဝ်ႈမူင်းၼၼ်ႉၶႃႈ လႆႈႁဵတ်းယူႇတင်းၶိုၼ်းတင်းဝၼ်းၼႆႉၼၼ်ႉၶႃႈၼႃႇ။ ၶိူင်ႈၼႆႉ တေဢမ်ႇလႆႈယုတ်းၶႃႈ တႄႇၵူၼ်းၼႆႉၵေႃႈ ယုတ်းၽွင်ႈ လိုဝ်ႈၽွင်ႈ လိုဝ်ႈၵိၼ်ၶဝ်ႈၵိၼ်ယင်း ၸိူဝ်းၼႆႉၶႃႈၼေႃႈ။ ပုတ်ႈၵၼ်ၶဝ်ႈဢွၵ်ႇ ပဵၼ်ၶၢဝ်းယၢမ်း ပဵၼ်ၶႅၵ်ႇ ပဵၼ်ၸုပ်ႈ ပဵၼ်ၸုပ်ႈ ႁဵတ်းၼၼ်ၶႃႈ။ ပီႈၼွင်ႉၶဝ် ယၢမ်ႈလႆႈၶဝ်ႈဝႄႉတိူမ်းၼမ်ႉမၼ်း ထႅမ်ၼမ်ႉမၼ်း ၸွမ်းလၢၼ်ႉယႂ်ႇ ပမ်ႉယႂ်ႇ ၸိူင်ႉၼႆယူႇၶႃႈၼေႃႈ။ ၵူၺ်းၵႃႈ ၸွင်ႇပီႈၼွင်ႉၶဝ် ယၢမ်ႈၶုၵ်းၸႂ်လႆႈတူၺ်းယူႇႁႃႉ ဝႃႈ 1 လိတ်ႉၼၼ်ႉ မၼ်းတူၵ်းလၢႆႁဵင်လၢႆပၢၵ်ႇ ဢၼ်ဝႃႈၼၼ်ႉ။ မိူၼ်ၸိူင်ႉၼင်ႇ တီႈၼႆႈ ႁဝ်းမႃးဢွၼ်ၵၼ်တူၺ်းၶႃႈၼေႃႈ၊ 1 လိတ်ႉ မၼ်းလႆႈတူၵ်းယူႇ လၢႆပၢၵ်ႇလၢႆၵႅပ်ႈၼႄႇ။ 1 လိတ်ႉၵေႃႈ တေတူၵ်းယူႇ 900 ၵႅပ်ႈၶႃႈၼႃႇ၊ ဢမ်ႇထိုင်ႁဵင်ၼိုင်ႈၵွၼ်ႇၶႃႈ။ ၵၢၼ်ဢွၵ်ႇၶၢဝ်းတၢင်းၼႂ်းမိူင်းမၢၼ်ႈၼႆႉ ၶႃႈၵေႃႈၵျိူၵ်ႈၵႅင်ႉၵွၼ်ႇၶႃႈၼႃႇ။ ၵူၺ်းၵႃႈ ဢၼ်ၶႃႈဢမ်ႇၵျိူၵ်ႈၼႆႉတႄႉ ၶဝ်ႈဝၢၼ်ႈ ဢွၵ်ႇဝၢၼ်ႈ ၶၢမ်ႈၶူဝ် ၶဝ်ႈဝဵင်း ဢွၵ်ႇဝဵင်းၵေႃႈ လႆႈသဵင်ႈၵၢင် 200 500 ႁႂ်ႈၼႆ တိၵ်းတိၵ်း။ ပေႃးထၢမ်ၶဝ် ႁမ်ႉဝႃႈ ၵႃႈႁဵတ်းတၢင်း ၵႃႈမႄးတၢင်း ၵႃႈႁဵတ်းဢၼ်ၼုၼ်ႉဢၼ်ၼႆႉဝႃႈၶႃႈၼေႃႈ။ တႄႇဝႃႈ ၵဵပ်းယူႇတႃႇသေ သဵၼ်ႈတၢင်းၵေႃႈ ဢမ်ႇႁၼ်လီပွၵ်ႈၶႃႈၼႃႇ။ မိူၼ်ၼင်ႇၸိူဝ်းၼႆႉၼႆႉ ပဵၼ်ၸႂ်မၼ်းၶႃႈၼႆႉ ၼႂ်းမိူင်းတႆးႁဝ်းၶႃႈၼႃႇၶႃႈ ဢမ်ႇႁၼ်သဵၼ်ႈတၢင်းလီတီႈ ဢူၺ်းၵေႃႉၶဝ် ၸွင်ႇဝႃႈမိူၼ်ၶႃႈၶႃႈ။ ပေႃးမႃးတူၺ်း မိူၼ်ၸိူင်ႉၼင်ႇ မိူင်းထႆးၵၼ်ၶႃႈလႃႈၼႃႇ၊ ဢမ်ႇဢဝ်မိူင်းယႂ်ႇမိူင်းလူင်ၶႃႈလႃႈ၊ လၢႆးတႅၵ်ႇတၢင်ႇ လၢႆးႁဵတ်းလၢႆးသၢင်ႈမၼ်း ၵႂႃႇၵၼ်ၸိူင်ႉႁိုဝ်ဝႃႈၼၼ် ၵႂႃႇၵၼ်တႄႉတႄႉၶႃႈၼႃႇ။ ၵူၼ်းႁဵတ်းၵၢၼ်တီႈၼႆႈ ၼိုင်ႈၵေႃႉတူၵ်းယူႇ 1 ဝၼ်း 2 ထိုင် 3 သႅၼ်ၼႆၶႃႈၼႃႇ။ လႆႈၼမ်တႄႉၵွၼ်ႇၶႃႈၼႃႇ၊ တႄႇဝႃႈၵေႃႈ ယၢပ်ႇၵေႃႈယၢပ်ႇၶႃႈၼေႃႈ၊ တူၺ်းတူဝ်မူတ်းလမ် ပေႃးမၼ်းမူတ်းၶႃႈၼႆႉ။ ၵူၺ်းၵႃႈ မီးယူႇလွင်ႈၼိုင်ႈ ဢၼ်ၶႃႈတိုၵ်ႉၶမ်ၸႂ် ၶွင်ႉၶမ်ၸႂ်ယူႇၼၼ်ႉတႄႉ 1 ဝၼ်းၼႆႉ ၶဝ်ၶုတ်းဢွၵ်ႇလႆႈၼမ်ႉမၼ်းမွၵ်ႈ လၢႆလိတ်ႉ လၢႆမိုၼ်ႇထၢင် လၢႆပုင်းၼႆၼၼ်ႉ ၶဝ်ဢွၼ်ၵၼ်မႃးထွမ်ႇတူၺ်း သဵင်ၶဝ်လၢတ်ႈၶႃႈၼေႃႈ။ ဆယ်ကျင်းကို အလုံး 300။ သူ အဲ့ဒါ 13 စီးက အနည်းဆုံးပဲ မထွက်တဲ့နေ့ 13 စီး။ တစ်တိုင်းလုံးကို သူတို့က လောင်စာ 50 50။ 1 ဝၼ်းၼႆႉ တေလႆႈယူႇ 50 ၵၼ်းၼႆၶႃႈၼေႃႈ။ ၵၼ်းတၢၼ်ႇႁိုဝ် ၵၢင်တၢၼ်ႇႁိုဝ် လႆႈၵေႃႈ ၶႃႈဢမ်ႇႁူႉၵွၼ်ႇၶႃႈၼေႃႈ။ သင်ဝႃႈ ပီႈၼွင်ႉၶဝ်ၵျိူၵ်ႈၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ်ၶႃႈ။